မႂ်ႇသုင်ၶႃႈ ပီႈၼွင်ႉၽူႈထွမ်ႇငိၼ်းပၼ်ႁႅင်း သဵင်ၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉဝၼ်းထီႉ 7 လိူၼ်ၸူႇလၢႆႇ ပီၶရိတ်ႉ 2026 ပီတႆး 2122 ပထမလိူၼ် 8 လွင်ႈ 8 ၶမ်ႈဝၼ်းဢင်းၵၢၼ်း ႁွင်ႈပွႆႇသဵင်ၽူႈတွႆႇႁွၵ်ႈႁဝ်းၶႃႈ တႄႇလၢႆးၵၢၼ်ပွႆႇသဵင်ပိုၼ်ၽၢဝ်ႇ ၶၢဝ်ႇငၢဝ်းပၼ်ယူႇၶႃႈဢေႃႈ။ ၶႃႈႁဝ်းပဵၼ်ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ်တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ သိုၵ်းမၢၼ်ႈႁၢင်ႈႁႅၼ်း တေဢဝ်ၶႃႈႁၢပ်ႇၵၢၼ်ၶုၼ် ၼႂ်းၸိုင်ႈတႆးပွတ်းႁွင်ႇ သႂ်ႇၼႂ်းသဵၼ်ႈမၢႆသိုၵ်း၊ ၽူႈလၵ်ႉၵူၼ်းၸူၼ် ၼမ်လိူင်ႇႁႅင်း တီႈဝဵင်းယႂႃႇငၢၼ်ႇ ၵူၼ်းပိုၼ်ႉတီႈမႆႈၸႂ်လွင်ႈႁူမ်ႇလူမ်ႈ၊ ၾၢႆၼမ်ႉၵုၼ်ႇပင်း တီႈမိူင်းၶႄႇ ၼမ်ႉၼွင်းထူမ်ႈႁၢဝ်ႈႁႅင်း ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽွတ်ႉၶၢတ်ႉ လွင်ႈ ၸုမ်းလုၵ်ႉၽိုၼ်ႉ PDF ၼင်ႇၵၼ် ဢမ်ႇၶဝ်ႈၵၼ်ၼႆႉ ယွၼ်ႉသင်ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင်လႄႈ ၼၢင်းၽူၺ်းၼုမ်ႇ တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ၽူႈမီးၸၼ်ႉၼႂ်းတပ်ႉသိုၵ်းမၢၼ်ႈ တီႈမိူင်းတႆးပွတ်းႁွင်ႇ ဢွၵ်ႇလိၵ်ႈၸီႉသင်ႇ ႁႂ်ႈၽူႈမီးပုၼ်ႈၽွၼ်း ၼႂ်းႁွင်ႈၵၢၼ်လူင်ပွင်ၸိုင်ႈ ၸႄႈဝဵင်းၸႄႈတွၼ်ႈ ၵဵပ်းသဵၼ်ႈမၢႆၶႃႈႁၢပ်ႇၵၢၼ်ၶုၼ်လႄႈ ၵူၼ်းၼႂ်းမုင်ႉႁေႃႁိူၼ်းၶဝ် သူင်ႇပၼ်တီႈ တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇလႄႈ ၸုမ်းပျီႇတူႉၸိတ်ႉတႆးမိုဝ်းၶဝ် ဝႃႈၼႆ။ ၼင်ႇႁိုဝ်တေဢဝ်သဵၼ်ႈၸိုဝ်ႈၽူႈႁၢပ်ႇၵၢၼ်ၶုၼ်လႄႈ ၵူၼ်းၼႂ်းမုင်ႉႁေႃႁိူၼ်းတင်းသဵင်ႈ သႂ်ႇဝႆႉၼႂ်းသဵၼ်ႈမၢႆ ၵႅမ်ဢဵၼ်ႁႅင်းတပ်ႉသိုၵ်းမၢၼ်ႈၼၼ်ႉ တေလႆႈၵဵပ်းသဵၼ်ႈမၢႆႁူဝ်ၼပ်ႉ ၵူၼ်းၼႂ်းမုင်ႉႁေႃႁိူၼ်း ႁွင်ႈၵၢၼ်ပလိၵ်ႈ ၽူႈၶဝ်ႈၸုမ်းၼႂ်းႁွင်ႈၵၢၼ် ၸုမ်းၶႄၾႆးမိူင်းမၢၼ်ႈတင်းသဵင်ႈ ဝႃႈၼႆ။ ၵူၼ်းပိုၼ်ႉတီႈလႃႈသဵဝ်ႈၵေႃႉၼိုင်ႈလၢတ်ႈဝႃႈ သိုၵ်းမၢၼ်ႈယွၼ်းႁႅင်းၵူၼ်း တႃႇႁဵတ်းသိုၵ်းမႂ်ႇထႅင်ႈ သင်ပဵၼ်ပွၵ်ႉယႂ်ႇယွၼ်းသွင်ၵေႃႉ ၼိုင်ႈပွၵ်ႉလႄႈၼိုင်ႈပွၵ်ႉ ယွၼ်းၵူၼ်းဢမ်ႇမိူၼ်ၵၼ် ၵဵပ်းပႃးငိုၼ်းၵမ်ႉၸွႆႈ တႃႇၽူႈႁၢပ်ႇၵၢၼ်သိုၵ်း ၼိုင်ႈႁိူၼ်းလႂ် 30,000 40,000 ဝႃႈၼႆ။ ယွၼ်ႉဢမ်ႇမီးၽႂ်တဵမ်ၸႂ်ၶႂ်ႈၵႂႃႇႁဵတ်းသိုၵ်းမႂ်ႇလႄႈ ၽူႈမီးပုၼ်ႈၽွၼ်းၼႂ်းၸုမ်းပလိၵ်ႈသိုၵ်းမၢၼ်ႈ လႆႈၸွမ်းတီႉၺွပ်းဢဝ်ၵူၼ်းၼုမ်ႇၸိူဝ်းဢႅဝ်ႇလႄႇ ၵၢင်ၶမ်ႈၵၢင်ၶိုၼ်း၊ ၵူၼ်းၼုမ်ႇၸိူဝ်းၽိတ်းမေႃးၵၼ်ၸွမ်းတႃႈၸွမ်းတၢင်း၊ ၵူၼ်းၸိူဝ်းမီးတၢင်းၽိတ်းသေလွင်ႈလွင်ႈယဝ်ႉ ဢမ်ႇမီးပီႈၼွင်ႉၸိူဝ်ႉၶိူဝ်းၵႂႃႇထုတ်ႇဢဝ်တူဝ်ၼၼ်ႉ သူင်ႇၵႂႃႇႁၢပ်ႇၵၢၼ်သိုၵ်းၼႂ်းတပ်ႉသိုၵ်းၵမ်းသိုဝ်ႈ။ ၽူႈမီးၸၼ်ႉတပ်ႉသိုၵ်းၸီႉသင်ႇဝႆႉဝႃႈ ဝဵင်းလႂ်ဝဵင်းၼၼ်ႉ တေလႆႈၵဵပ်းသဵၼ်ႈမၢႆႁူဝ်ၼပ်ႉၵူၼ်းၼႂ်းမုင်ႉႁေႃႁိူၼ်း ၶႃႈႁၢပ်ႇၵၢၼ်ၶုၼ် ၸိူဝ်းဢႃႇယုတဵမ် 18 တေႃႇထိုင် 60 ပီတင်းသဵင်ႈ ၼႂ်းမိူင်းတႆးပွတ်းႁွင်ႇၼၼ်ႉ သူင်ႇပၼ်တီႈၽူႈမီးပုၼ်ႈၽွၼ်း တိူင်းသိုၵ်းၸဵင်ႇႁွင်ႇဝၼ်းဢွၵ်ႇ ဝၼ်းထီႉ 2 လိူၼ်ထူၼ်ႈ 7 ပီ 2026 ၼႆႉ ပဵၼ်ဝၼ်းလိုၼ်းသုတ်း ဝႃႈၼႆ။ ဢွၼ်ႇယိင်းၸၢဝ်းလႃးႁူႇ ၵူၼ်းမိူင်းသၢတ်ႇၵေႃႉၼိုင်ႈ ထုၵ်ႇႁဵတ်းႁၢႆႉႁႅမ်တၢႆဝႆႉၼႂ်းထဵင် ၽွင်းမၼ်းၼၢင်းၵႂႃႇမၢႆႁႆႈ ဝႃႈၼႆ။ လွင်ႈၼႆႉပဵၼ်ၵႂႃႇမိူဝ်ႈဝၼ်းထီႉ 3 လိူၼ်ၸူႇလၢႆႇ ၶၢဝ်းၵၢင်ဝၼ်း။ ၵူၼ်းပိုၼ်ႉတီႈလၢတ်ႈၼႄဝႃႈ ဝၢႆးလႆႈႁူႉဝႃႈ မီးၵူၼ်းတၢႆဝႆႉၼႂ်းထဵင်ၼႆၼၼ်ႉ ႁွင်ႉၽူႈယႂ်ႇၵူၼ်းလူင်ဝၢၼ်ႈသေၵႂႃႇတူၺ်း မိူၼ်ၼင်ႇမၼ်းၼၢင်းၺႃးပေႃႉထုပ်ႉဝႆႉတီႈၵွၵ်းႁူဝ်ႁၢဝ်ႈႁႅင်း ၼိူဝ်ထဵင်ၵေႃႈၼုၵ်းလိူတ်ႈဝႆႉတင်းၼမ် ဝႃႈၼႆ။ ဢွၼ်ႇယိင်းဢၼ်ထုၵ်ႇႁဵတ်းႁၢႆႉႁႅမ်တၢႆၼၼ်ႉ ၸိုဝ်ႈႁွင်ႉၼႃႈႁႄႈသီး ဢႃႇယု 20 ပီပၢႆ ပဵၼ်မႄႈၸဝ်ႈႁိူၼ်း မီးလုၵ်ႈသွင်ၵေႃႉ ယူႇဝၢၼ်ႈဢႃးႁႄႈ ဢိူင်ႇၸတီႇ ၸႄႈဝဵင်းမိူင်းသၢတ်ႇ မိူင်းတႆးပွတ်းဢွၵ်ႇ ပဵၼ်ၸၢဝ်းလႃးႁူႇ ႁဵတ်းၵၢၼ်ႁႆႈၵၢၼ်သူၼ်။ ဢွင်ႈတီႈဢွၼ်ႇယိင်းၵႂႃႇမၢႆႁႆႈၼၼ်ႉ ယၢၼ်ၵႆၵၼ်တင်းဝၢၼ်ႈဢႃးႁႄႈ မွၵ်ႈ 2 လၵ်း မီးၾၢႆႇတူၵ်းဝဵင်းမိူင်းသၢတ်ႇ။ ဝၢႆးၼၼ်ႉ ၸဝ်ႈၼႃႈတီႈလႆႈႁွင်ႉၵူတ်ႇထတ်းၵူၼ်းၸၢႆးသီႇၵေႃႉ ဢိၵ်ႇပႃးၸဝ်ႈၽူဝ်မၼ်းၼၢင်း ဢၼ်ထၢင်ႇထိူမ်ဝႃႈတေၵွင်ႉၵဵဝ်ႇလွင်ႈၶႃႈႁႅမ်မၼ်းၼၢင်းတၢႆၼႆၼၼ်ႉ ပွႆႇလွတ်ႈပၼ်ၶိုၼ်းသၢမ်ၵေႃႉယဝ်ႉသေ တိုၵ်ႉၵူတ်ႇထတ်းဝႆႉထႅင်ႈၵူၼ်းၸၢႆးၵေႃႉၼိုင်ႈ ဢၼ်မီးဢႃႇယု 34 ပီ။ မၼ်းၸၢႆးၼႆႉ ယၢမ်ႈမီးပၼ်ႁႃႁဵတ်းႁၢႆႉတေႃႇၵူၼ်းၼႂ်းမူႇဝၢၼ်ႈ ဝႃႈၼႆ။ ၽူႈလႂ်ၽႂ်ႁဵတ်းႁၢႆႉႁႅမ်တၢႆဢွၼ်ႇယိင်း ပဵၼ်လွင်ႈတၢင်းယွၼ်ႉသင် ဢၼ်ဝႃႈၼၼ်ႉတႄႉ ပႆႇလႆႈႁူႉၸွမ်းတႄႉတေႃး။ ၽူႈမီးပုၼ်ႈၽွၼ်းၶဝ် တိုၵ်ႉသိုပ်ႇၵူတ်ႇထတ်းဝႆႉလွင်ႈပိူင်ပဵၼ်ၼၼ်ႉယူႇ။ မိူဝ်ႈၼႂ်းပီ 2023 ပူၼ်ႉမႃးၼၼ်ႉၵေႃႈ ၵူၼ်းပွၵ်ႉႁူဝ်ၼႃး ၸႄႈဝဵင်းမိူင်းသၢတ်ႇ သွင်ၽူဝ်မေးၽိတ်းမေႃးၵၼ် ၵေႃႉပဵၼ်ၽူဝ်ၽၼ်းၶေႃးမေးၸဝ်ႈၵဝ်ႇတၢႆထင်တီႈသေ ၵႂႃႇပႅတ်ႈတူၵ်းၼမ်ႉ။ ၼႂ်းလိူၼ်ၸုၼ်ႇပူၼ်ႉမႃးၼႆႉ တီႈၸႄႈဝဵင်းယႂႃႇငၢၼ်ႇ ၸိုင်ႈတႆးပွတ်းၸၢၼ်း ၵူၼ်းပိုၼ်ႉတီႈၵႆႉၺႃးၽူႈလၵ်ႉၵူၼ်းၸူၼ်သေ သုမ်းပႃးၵႂႃႇၶူဝ်းၶွင်ငိုၼ်းၶမ်းတင်းၼမ် ဢမ်ႇမီးၸုမ်းလႂ်ဢဝ်ပုၼ်ႈၽွၼ်းၵႄႈလိတ်ႈပၼ်လႄႈ ဢွၼ်ၵၼ်မႆႈၸႂ်လွင်ႈႁူမ်ႇလူမ်ႈဝႆႉ။ ၼႂ်းလိူၼ်ၸုၼ်ႇလိူၼ်လဵဝ်ၵူၺ်း ၵူၼ်းမိူင်းယႂႃႇငၢၼ်ႇ ၺႃးၸူၼ်ဢမ်ႇယွမ်းသၢမ်ၵမ်း ၵမ်ႈၼမ်ပဵၼ်တၢင်းဝၢၼ်ႈဢၼ်မီးၾၢႆႇတူၵ်းဝဵင်း။ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ မီးၵူၼ်းႁူၵ်းၵေႃႉ ယိပ်းၵွင်ႈပူၵ်ႉၼႃႈသေ ၶဝ်ႈၸူၼ်ၼႂ်းဝၢၼ်ႈၼႂ်းသူၼ် သုမ်းပႃးၵႂႃႇငိုၼ်းၼပ်ႉႁူဝ်ပၢၵ်ႇသႅၼ် ၵမ်ႈၼမ်တေၶဝ်ႈၸူၼ်ယၢမ်းၵၢင်ၶမ်ႈၵၢင်ၶိုၼ်း။ ယွၼ်ႉဢမ်ႇမီးၸုမ်းလႂ်ဢဝ်ပုၼ်ႈၽွၼ်းပၼ်လႄႈ ၵူၼ်းဝၢၼ်ႈၼႆႉၵေႃႈ ဢမ်ႇႁတ်းၵႂႃႇတိူင်ႇလၢတ်ႈတီႈၽႂ် သမ်ႉမႆႈၸႂ်ပႃးလွင်ႈႁူမ်ႇလူမ်ႈထႅင်ႈ ၵူဝ်ၸုမ်းၸူၼ်ၶဝ်မႃးႁဵတ်းႁၢႆႉထိုင်သၢႆၸႂ် ဝႃႈၼႆ။ ၸဵမ်မိူဝ်ႈတပ်ႉသိုၵ်းမၢၼ်ႈယိုတ်းဢဝ်ဢႃႇၼႃႇၸႄႈမိူင်းမႃးၼႆႉ တီႈၸႄႈဝဵင်းယႂႃႇငၢၼ်ႇ ဢမ်ႇမီးလွင်ႈငမ်းယဵၼ် ၵၢၼ်ၽွင်းငမ်းဢမ်ႇထိုင်တီႈ ၵူၼ်းမိူင်း ၽူႈၵွၼ်းဝၢၼ်ႈ ၽူႈၵွၼ်းပွၵ်ႉ ၵႆႉထုၵ်ႇႁဵတ်းႁၢႆႉႁႅမ်တၢႆလႄႈ ဢမ်ႇမီးၽႂ်ၶႂ်ႈႁဵတ်းၽူႈယႂ်ႇၵူၼ်းလူင်ဝၢၼ်ႈ။ လိူဝ်သေၼၼ်ႉၵေႃႈ ၽူႈလၵ်ႉၵူၼ်းၸူၼ်လႄႈ လွင်ႈၵၼ်ႉၸၼ်လူလၢႆဢွၼ်ႇယိင်းၼႆႉၵေႃႈ မီးမႃးလၢႆလၢႆၵမ်း။ ၼႂ်းပိုၼ်ႉတီႈၼၼ်ႉ မီးဝႆႉတပ်ႉသိုၵ်းမၢၼ်ႈ ပလိၵ်ႈမၢၼ်ႈ ပျီႇတူႉၸိတ်ႉလႄႈ ၸုမ်းလုၵ်ႉၽိုၼ်ႉလၢႆလၢႆၸုမ်း တူင်ႉၼိုင်ယူႇသဝ်းဝႆႉ။ ပလိၵ်ႈမၢၼ်ႈ သိုၵ်းမၢၼ်ႈ တီႉၺွပ်းၵူၼ်းဝၢၼ်ႈ ဢၼ်ၵႂႃႇၶူႈလိၼ် တီႈၵုၼ်ၽူး ၸုၼ်းမျေႃး တႃႇၽုၵ်ႇသွမ်ႈ ၼႂ်းၼွင်ႁၢႆးယႃႈ ၸႄႈဝဵင်းယွင်ႁူၺ်ႈ ၸိုင်ႈတႆးပွတ်းၸၢၼ်းၼၼ်ႉသေ သူင်ႇၵႂႃႇၽိုၵ်းၵၢၼ်သိုၵ်း ပၢႆၼႄဝႃႈ ပဵၼ်ၵူၼ်းလၵ်ႉၼႆထႅင်ႈ။ တီႈၼွင်ႁၢႆးယႃႈၼႆႉ ပဵၼ်ပိုၼ်ႉတီႈၵူၼ်းမိူင်း ၽုၵ်ႇမၢၵ်ႇၶဝ်ႈတဝ်ႈၼမ်ႉ ၼိူဝ်ၵုၼ်ၽူးသေ ႁႃၵိၼ်လဵင်ႉတွင်ႉၵမ်ႈၼမ်။ တင်ႈတႄႇၼႂ်းလိူၼ်မေႇ ပီ 2025 ၼၼ်ႉမႃး သိုၵ်းမၢၼ်ႈႁႅတ်ႉႁၢမ်ႈ လွင်ႈဢဝ်ၵုၼ်ၽူးလႄႈ ႁဵတ်းႁႂ်ႈၸဝ်ႈသူၼ်ၼႃး ၸိူဝ်းၽုၵ်ႇသွမ်ႈ ႁႃၵိၼ်လဵင်ႉတွင်ႉ ယၢပ်ႇၽိုတ်ႇၵိၼ်းၸႂ်ဝႆႉ။ ၼႂ်းလိူၼ်မေႇပူၼ်ႉမႃးၼႆႉ ၵူၼ်းဝၢၼ်ႈဢၼ်မီးၾၢႆႇၸၢၼ်းၼွင် သၢမ်ၵေႃႉ ထုၵ်ႇပလိၵ်ႈသိုၵ်းမၢၼ်ႈ မၢပ်ႇၼႄဝႃႈ လၵ်ႉဢဝ်ၵုၼ်ၽူးၸုၼ်းမျေႃးၼႆႉသေ တီႉၺွပ်းသူင်ႇၽိုၵ်းၵၢၼ်သိုၵ်း။ ထိုင်ဝၼ်းမိူဝ်ႈၼႆႉ ဢမ်ႇလႆႈတၢင်းၵပ်းသိုပ်ႇၵၼ်တင်းၵူၼ်းတီႈႁိူၼ်းၼႆ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈ။ တႄႇၼႂ်းႁူဝ်လိူၼ်ၸုၼ်ႇပူၼ်ႉမႃးၼႆႉ ၾူၼ်တူၵ်းထပ်းၵၼ်ၼႃႇလၢႆဝၼ်း ႁဵတ်းႁႂ်ႈၼမ်ႉၼွင်းထူမ်ႈ မၢၵ်ႇၶဝ်ႈတဝ်ႈၼမ်ႉ ဢၼ်ၽုၵ်ႇဝႆႉၼိူဝ်ၵုၼ်ၽူး။ သင်ဝႃႈၼမ်ႉၼမ်လိူဝ်ႁႅင်းမႃးၸိုင် ယင်းၸၢင်ႈႁဵတ်းႁႂ်ႈၵုၼ်ၽူး ၸိူဝ်းၽုၵ်ႇဝႆႉမၢၵ်ႇၶဝ်ႈတဝ်ႈၼမ်ႉၸိူဝ်းၼၼ်ႉ လွင်ႈလႆပႃးထႅင်ႈလူးၵွၼ်ႇ။ ယွၼ်ႉၼၼ် ၸဝ်ႈသူၼ်ၸဝ်ႈၼႃး ဢွၼ်ၵၼ်မႆႈၸႂ် ၵူဝ်ၼမ်ႉၼမ်မႃးလိူဝ်ၼႆႉထႅင်ႈ။ တင်ႈတႄႇသိုၵ်းမၢၼ်ႈယိုတ်းဢႃႇၼႃႇၸိုင်ႈမိူင်းမႃး ၵူၼ်းမိူင်းၼွင်ႁၢႆးယႃႈ လႆႈၵႂႃႇၵူႈငိုၼ်းတီႈႁၢၼ်ႉၶၢႆၶူဝ်းၽုၵ်ႇသွမ်ႈ ၶွမ်ႇပၼီႇသေ မႃးႁဵတ်းၵၢၼ်ၽုၵ်ႇသွမ်ႈၼႂ်းၼွင်။ ၶူဝ်းၸႂ်ႉသွႆၼႂ်းၵၢၼ်ၽုၵ်ႇသွမ်ႈသမ်ႉ ၵႃႈယႂ်ႇၶၼ်လူင်ၵူႈဢၼ် လႆႈၸႂ်ႉဢၼ်တိုၼ်းလၢင်းယႂ်ႇ။ ပေႃးမီးၶူဝ်းသူၼ်ဢွၵ်ႇမႃး လႆႈၶၢႆၵႃႈထုၵ်ႇၵႃႈပေႃး ဢမ်ႇမီးၽႂ်သိုဝ်ႉ ထိုင်တီႈလႆႈထွၵ်ႇပႅတ်ႈၵေႃႈမီး။ လၢၼ်ၸၢႆး ဢႃႇယု 12 ၶူပ်ႇ ၵေႃႉၼိုင်ႈ လၵ်ႉၽႃႉၽၼ်းၵေႃႉပဵၼ်ၼၢႆး မၢတ်ႇၸဵပ်းႁၢဝ်ႈႁႅင်း ၽွင်းမိူဝ်ႈသူင်ႇၵႂႃႇယူတ်းယႃတူဝ် တီႈႁူင်းယႃၼၼ်ႉ လႆႈလူႉတၢႆၵႂႃႇ ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇ မိူဝ်ႈဝၼ်းထီႉ 4 လိူၼ်ၸူႇလၢႆႇ ၶၢဝ်းယၢမ်းတဵင်ႈၶိုၼ်း တီႈဝဵင်းမိူင်းၵွင် မိူင်းၶၢင်။ ဝၼ်းၼၼ်ႉ ၵၢင်ၶိုၼ်း ဢွၼ်ႇၸၢႆး ဢႃႇယု 12 ၶူပ်ႇ ၵႂႃႇလႄႇလၢဝ်းတၢင်းၼွၵ်ႈသေ ပွၵ်ႈမႃးၶိုၼ်းႁိူၼ်း ၼႂ်းပွၵ်ႉယွႃႇတဵတ်ႉ ဝဵင်းမိူင်းၵွင် မိူင်းၶၢင်။ လႆႈထဵင်မေႃးၵၼ်တင်း ၵေႃႉပဵၼ်ၼၢႆးယဝ်ႉ မၼ်းၸၢႆး လၵ်ႉၽႃႉၽၼ်းသႂ်ႇ ၸဵတ်းပႅတ်ႇၵမ်း ၵေႃႉပဵၼ်ၼၢႆး မၢတ်ႇၸဵပ်းႁၢဝ်ႈႁႅင်း။ ဝၢႆးၽူႈမီးပုၼ်ႈၽွၼ်းၶဝ် မႃးၸွႆႈဢဝ်ၼၢႆး သူင်ႇၵႂႃႇယူတ်းယႃတူဝ် တီႈႁူင်းယႃၼၼ်ႉ လႆႈလူႉတၢႆၵႂႃႇ တီႈႁူင်းယႃ ဝႃႈၼႆ။ သိုဝ်ႇၶၢဝ်ႇၼႂ်းပိုၼ်ႉတီႈ လႆႈႁၢႆးငၢၼ်းဝႆႉဝႃႈ ဢွၼ်ႇၸၢႆးၼၼ်ႉ ၵႆႉလႄႇလၢဝ်း တင်းၶိုၼ်းတင်းဝၼ်း မိူၼ်တိတ်းၸပ်းယႃႈမဝ်းၵမ်ဝႆႉ ၵႆႉႁၼ်မၼ်းတီႈပၢင်ၽၢႆႉလၢႆလၢႆတီႈ။ ယၢမ်းလဵဝ် ၸဝ်ႈၼႃႈတီႈ တီႉၺွပ်းၵုမ်းတူဝ်ဝႆႉ တီႈႁူင်းပလိၵ်ႈယဝ်ႉ ဝႃႈၼႆ။ ၵူၼ်းပိုၼ်ႉတီႈ လႆႈလၢတ်ႈၼႄဝႃႈ တီႈဝဵင်းမိူင်းၵွင်ၼႆႉ ယႃႈမဝ်းၵမ် လိူင်ႇၼမ်ႁႅင်း။ ဢၼ်ႁၢႆႉႁႅင်းသုတ်းၼႆႉ ပဵၼ်ၼႂ်းၵႄႈပွၵ်ႉယွႃႇတဵတ်ႉလႄႈ သေၵူင်း။ ၼႂ်းပွၵ်ႉၼၼ်ႉ မီးဝႆႉပႃးႁူင်းႁဵၼ်းထႅင်ႈ။ လွင်ႈၼႆႉ ၾၢႆႇၽူႈမီးပုၼ်ႈၽွၼ်းၶဝ် ဢမ်ႇဢဝ်ပုၼ်ႈၽွၼ်း ၵႄႈလိတ်ႈပၼ်လႆႈ ႁႂ်ႈထိုင်တီႈ။ တႄႇလိူၼ်ၸုၼ်ႇပူၼ်ႉမႃးၼႆႉ သိုၵ်းၶႄႇၵဝ်ႈၵၢင်ႉ ပိုၼ်ၽႄႈၾႆးၾႃႉပၼ် ၼႂ်းၼႃႈတီႈၵုမ်းၵမ်ၶဝ် မိူၼ်ၼင်ႇ ၸႄႈဝဵင်းၵူတ်ႉၶၢႆ သႅၼ်ဝီ လႄႈ တၢမ်းမိူင်းငႅၼ်း ၼႂ်းမိူင်းတႆးပွတ်းႁွင်ႇ။ သိုဝ်ႇၶၢဝ်ႇသိုၵ်းၶႄႇၵဝ်ႈၵၢင်ႉ တီႈၵဝ်ႈၵၢင်ႉ ႁၢႆးငၢၼ်းဢွၵ်ႇဝႆႉဝႃႈ ႁူင်းၸၢၵ်ႈၾႆးၾႃႉၼႆႉ လႆႈမူၼ်ႉမႄးသေ တင်ႈဝႆႉတီႈႁိမ်းဝၢၼ်ႈႁူဝ်ၼႃး ဝဵင်းသႅၼ်ဝီ ပိုၼ်ၽႄႈလႆႈၾႆးၾႃႉတႃႇ 12,600 ၵီႇလူဝ်ႇဝႅတ်ႉ ပဵၼ်ၶွမ်ႇပၼီႇႁူင်းၾႆးၾႃႉ လႄႈ ၾၢႆႇၸတ်းၵၢၼ်ၼမ်ႉ မႃးၵေႃႇသၢင်ႈဝႆႉပၼ်။ ၵူၼ်းပိုၼ်ႉတီႈဝဵင်းသႅၼ်ဝီ ၵေႃႉၼိုင်ႈလၢတ်ႈဝႃႈ ၾႆးၾႃႉၼႆႉ ဢမ်ႇၸႂ်ႈဝႃႈမႃးတင်းဝၼ်း၊ ၶဝ်ပွႆႇပၼ်ၵၢင်ၶမ်ႈ မွၵ်ႈ 1 ၸူဝ်ႈမူင်း 2 ၸူဝ်ႈမူင်း ပဵၼ်ၵမ်းပဵၼ်ၵမ်းၵူၺ်း။ ၵႃႈၾႆးၼႆႉ ၶဝ်မၵ်းမၼ်ႈဝႆႉ 1 ယူႇၼိတ်ႉ ဢေႇသုတ်း 400 ပျႃး ထိုင် 600 ပျႃး ဝႃႈၼႆ။ ဝၢႆးလင်ပၢင်တိုၵ်း ၽႅၼ်ၵၢၼ်ယၢၼ်ႇသိုၵ်း 1027 မႃးၼႆႉ ၼႂ်းၸႄႈဝဵင်းသႅၼ်ဝီ ၵူတ်ႉၶၢႆ ဢိၵ်ႇပႃးထႅင်ႈ ၼႂ်းၼႃႈတီႈသိုၵ်းၶႄႇၵဝ်ႈၵၢင်ႉၵုမ်းၵမ်ၼၼ်ႉ ဢမ်ႇလႆႈၾႆးၾႃႉ ႁိုင်မႃး ၶၢဝ်းတၢင်းမွၵ်ႈ 3 ပီယဝ်ႉ။ ယၢမ်းလဵဝ် တီႈၸႄႈဝဵင်းသႅၼ်ဝီ လႄႈ ၵူတ်ႉၶၢႆ ၾႆးၾႃႉလႆႈၶိုၼ်းပဵၼ်ၵမ်းပဵၼ်ၵမ်း။ တၢင်းထုင်ႉတႃႈမိူင်းငႅၼ်းၵေႃႈ တိုၵ်ႉၸၼ်သၢႆၾႆးၾႃႉၵႂႃႇယူႇတိၵ်းတိၵ်းၼႆ ၵူၼ်းပိုၼ်ႉတီႈၵူတ်ႉၶၢႆၵေႃႉၼိုင်ႈလၢတ်ႈၼင်ႇၼႆ။ ၾၢႆႇသိုၵ်းၶႄႇၵဝ်ႈၵၢင်ႉ MNDAA မၵ်းမၼ်ႈပိုၼ်ၽၢဝ်ႇဝႆႉပဵၼ်တၢင်းၵၢၼ် မိူဝ်ႈႁၢင်လိူၼ်ၸုၼ်ႇပူၼ်ႉမႃးၼၼ်ႉဝႃႈ ၵႃႈၾႆးၾႃႉၼႆႉ သင်ၸႂ်ႉတိုဝ်းတႃႇၼႂ်းႁိူၼ်းၼႂ်းယေးၸိုင် 1 ယူႇၼိတ်ႉ တေၵဵပ်းၵႂႃႇ 400 ပျႃး၊ ပေႃးၸႂ်ႉတိုဝ်းထိုင်တႃႇၼႂ်းၵၢၼ်ငၢၼ်း ဢဝ်ပဵၼ်ပၢႆးမၢၵ်ႈမီးၸိုင် 1 ယူႇၼိတ်ႉၼႆႉ တေၵဵပ်းၵႂႃႇ 600 ထိုင် 700 ပျႃး ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ်ၸူႇလၢႆႇၼႆႉ လူမ်းလႅင်ႉထၢႆႇၾုၼ်း မႅၵ်ႉသၵ်ႉ ၽတ်ႉထွင်ႈၶဝ်ႈၼႂ်းမိူင်းၶႄႇ ႁဵတ်းႁႂ်ႈၾူၼ်တူၵ်းႁၢဝ်ႈႁႅင်း ၼႂ်းၸႄႈတွၼ်ႈၵွၼ်းသီႇ။ ဢၢင်ႇၵဵပ်းၼမ်ႉသႅၼ်းၵၢင်ဢၼ်ၼိုင်ႈ ဢၼ်မီးတီႈဝဵင်းၼၼ်ႇၼိၼ်း မိူင်းၶႄႇပွတ်းၸၢၼ်းၼၼ်ႉ တႅၵ်ႇလႅဝ်ၵူၼ်ႈပင်းၵႂႃႇ ဝႃႈၼႆ။ သိုဝ်ႇၶၢဝ်ႇ South China Morning Post ႁၢႆးငၢၼ်းဝႆႉဝႃႈ ယွၼ်ႉဢၢင်ႇၵဵပ်းၼမ်ႉတႅၵ်ႇလႄႈ ႁဵတ်းႁႂ်ႈၼမ်ႉထူမ်ႈၼွင်းႁၢဝ်ႈႁႅင်း။ ၸဝ်ႈၼႃႈတီႈလႆႈၸွႆႈထႅမ်ၵူၼ်းမိူင်း 300 ၶၢႆႉပၢႆႈၵႂႃႇယူႇသဝ်း ဢွင်ႈတီႈလွတ်ႈၽေးသေ ပိုၼ်ၽၢဝ်ႇပဵၼ်ငဝ်းလၢႆးၶိုၵ်ႉၶၵ်ႉဝႆႉ ႁဵတ်းသၢင်ႈၵၢၼ်ၵႅတ်ႇၶႄႁႄႉၵင်ႈၽေးၼမ်ႉထူမ်ႈၼမ်ႉၼွင်းဝႆႉယူႇ ဝႃႈၼႆ။ သိုဝ်ႇၶၢဝ်ႇမိူင်းၶႄႇၼႆႉၵေႃႈ ႁၢႆးငၢၼ်းဝႆႉဝႃႈ လႆႈမႆႈၸႂ်ပႃးဢၢင်ႇၵဵပ်းၼမ်ႉတၢင်ႇဢၼ်ထႅင်ႈ ယွၼ်ႉၸၢင်ႈမီးၽေးလွင်ႈဢၢင်ႇၵဵပ်းၼမ်ႉတႅၵ်ႇၵူၼ်ႈပင်း ဝႃႈၼႆ။ ဝဵင်းၼၼ်ႇၼိၼ်းၼႆႉ ယၢၼ်ၵႆၵၼ်တင်းဝဵင်းၵူႇဢၼ် မွၵ်ႈ 170 လၵ်း။ တီႈၼိူဝ်သိုဝ်ႇတူင်ႇဝူင်းၵူၼ်းတႄႉ လႆႈႁၼ်ၶလိပ်ႉဝီႇတီႇဢူဝ်ႇ လူတ်ႉၵႃးလွင်ႉလႆၵႂႃႇၸွမ်းၼမ်ႉလႄႈ ၼမ်ႉၼွင်းထူမ်ႈၼိူဝ်သဵၼ်ႈတၢင်းဝႆႉႁၢဝ်ႈႁႅင်း။ ၸွမ်းၼင်ႇၾိင်ႈၾႃႉၾူၼ်လူမ်းၶဝ် ၶၢတ်ႈလၢမ်းဝႆႉသေ ၼႂ်းၶၢဝ်းတၢင်းလၢႆလၢႆဝၼ်းၼႆႉ ၾူၼ်တေသိုပ်ႇတူၵ်းယူႇထႅင်ႈ တီႈၼႂ်းၸႄႈတွၼ်ႈႁူႇၼၼ်ႇ ၵူၺ်ႇၸဵဝ်ႇ ၵွၼ်ႇသီႇ။ ၼႂ်းပိုၼ်ႉတီႈၼၼ်ႉ မီးႁူၼ်ၼပ်ႉၵူၼ်းယူႇသဝ်းဝႆႉ 150 လၢၼ်ႉပၢႆ။ လူမ်းလႅင်ႉထၢႆႇၾုၼ်းၼႆႉ လိူဝ်သေၽတ်ႉထွင်ႈၶဝ်ႈတီႈမိူင်းၶႄႇယဝ်ႉ သိုပ်ႇၽတ်ႉထွင်ႈၵႂႃႇထိုင်တီႈၼႂ်းမိူင်းဝႅတ်ႉၼမ်းလႄႈ မွင်ႇၵူဝ်းလီးယႃး။ ၼႂ်းဝၼ်းထီႉ 4 လိူၼ်ၸူႇလၢႆႇၼႆႉ ယွၼ်ႉၼမ်ႉႁူၺ်ႈၼမ်ႉလွႆၼွင်းထူမ်ႈသေ ၵူၼ်းဝၢၼ်ႈၼႂ်းမိူင်းမွင်ႇၵူဝ်းလီးယႃးပွတ်းဢွၵ်ႇ လူႉတၢႆၵႂႃႇသွင်ၵေႃႉ ဝႃႈၼႆ။ တႄႇဢဝ်ဝၼ်းထီႉ 3 လိူၼ်ၸူႇလၢႆႇ တေႃႇထိုင်ဝၼ်းထီႉ 4 ယၢမ်းၵၢင်ၼႂ်ၼၼ်ႉ ရတ်ႉသျႃးတင်းယူႇၶရဵၼ်း လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်းၼႆ တင်းသွင်ၾၢႆႇ ပိုၼ်ၽၢဝ်ႇလၢတ်ႈဝႆႉၼင်ႇၼႆ။ ၾၢႆႇယူႇၶရဵၼ်းလၢတ်ႈဝႃႈ ၼႂ်းၶၢဝ်းယၢမ်းၼၼ်ႉ လႆႈပဵၼ်ပၢင်တိုၵ်းၵၼ်ၵႂႃႇ 268 ၵမ်း။ ၾၢႆႇယူႇၶရဵၼ်း တိုၵ်းတေႃးသႂ်ႇ တပ်ႉပၢင်သဝ်းၾၢႆႇၵုမ်းၵမ်ၵၢၼ်သိုၵ်းရတ်ႉသျႃး သၢမ်တီႈ၊ တပ်ႉပၢင်သဝ်းၾၢႆႇၵုမ်းၵမ်ၶိူင်ႈတရူၼ်း ႁႃႈတီႈ ဢိၵ်ႇတင်းပဝ်ႉမၢႆၵၢၼ်သိုၵ်းထႅင်ႈလၢႆဢၼ် ဝႃႈၼႆ။ မိူၼ်ၼႆၼင်ႇၵဝ်ႇ ႁွင်ႈၵၢၼ်ၽွင်းလူင်ၾၢႆႇၵႅတ်ႇၶႄႁႄႉၵင်ႈမိူင်းရတ်ႉသျႃးၵေႃႈ ပိုၼ်ၽၢဝ်ႇဝႃႈ လႆႈတိုၵ်းတေႃးသႂ်ႇသိုၵ်းယူႇၶရဵၼ်း ၸွမ်းဢွင်ႈတီႈၵဵပ်းၼမ်ႉမၼ်းလႄႈ ႁႅင်းထၢတ်ႈ ႁူင်းၵေႃႇၵၢႆႇ ၾၢႆႇၵၢၼ်ၵပ်းသိုပ်ႇတေႃႉသူင်ႇ ဢွင်ႈတီႈႁဵတ်းဢွၵ်ႇႁိူဝ်းမိၼ်ႁၢမ်းၵူၼ်းႁေႃႈလႄႈ ဢွင်ႈတီႈၵဵပ်းသိမ်းၶူဝ်းၶွင်မိူင်းယူႇၶရဵၼ်းၸိူဝ်းၼႆႉ 142 တီႈ၊ ယိုတ်းသိမ်းလႆႈမူႇဝၢၼ်ႈထႅင်ႈသီႇဝၢၼ်ႈ ၼႂ်းပိုၼ်ႉတီႈၶႃးၶိပ်ႉၼႆယဝ်ႉ။ လိူဝ်ၼၼ်ႉ ၵွၼ်ႇၼႃႈၸုမ်းၼေႇတူဝ်ႇ တေၸတ်းႁဵတ်းပၢင်ၵုမ်ၸၼ်ႉသုင် လူဝ်ႇထႅင်ႈ 1 ဝၼ်း ၼႂ်းဝၼ်းထီႉ 6 လိူၼ်ၸူႇလၢႆႇ မိူဝ်ႈဝႃးၼႆႉ ရတ်ႉသျႃးဢဝ်မၢၵ်ႇၼူၾႆး ၶိူင်ႈတရူၼ်း တင်းၼမ်တင်းလၢႆသေ တိုၵ်းတေႃးသႂ်ႇ ၼႂ်းဝဵင်းလူင် ၵီးယႅၵ်ႉ မိူင်းယူႇၶရဵၼ်း ဢမ်ႇထၢတ်ႇဢမ်ႇဝၢႆး မီးၵူၼ်းလူႉတၢႆ 11 ၵေႃႉ မၢတ်ႇၸဵပ်း 60 ၵေႃႉ ဝႃႈၼႆ။ တႃလမ်ႁၼ်ငိုၼ်းၽိူၵ်ႇ တႃလိူၵ်ႇႁၼ်ငိုၼ်းၸႃး။ ပေႃးမီးၵူၼ်းသိုပ်ႇႁွင်ႉလၢတ်ႈတေႃႇမႃး တႃႇလွင်ႈငိုၼ်းတွင်း တေၵူႈယိမ်လူင်းတိုၼ်းလၢင်းၼႆၸိုင် ၼၢင်းၶဝ်ၸၢႆးၶဝ် ယႃႇပေယုမ်ႇလႃးလႃး။ ဢၼ်ၼႆႉပိူၼ်ႈႁွင်ႉဝႃႈ ၸႃးၽႅၼ်ႉ။ ၾၢင်ႉ ၼႂ်းဝၼ်းမိူဝ်ႈၼႆႉ ဢမ်ႇမီးၽႂ်တေၸႂ်လီသေ ပၼ်ၼမ်ႉမႅၼ်ႈဝၼ်းတွၼ်းႁဝ်းငၢႆႈၼမ်။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ တွၼ်ႈၽွတ်ႉၶၢတ်ႉ လွင်ႈ ၸုမ်းလုၵ်ႉၽိုၼ်ႉ PDF ၼင်ႇၵၼ် ဢမ်ႇၶဝ်ႈၵၼ်ၼႆႉ ယွၼ်ႉသင်ၼႆၼၼ်ႉၶႃႈဢေႃႈ။ ၼႂ်းပီ 2026 ၼႆႉ ၸုမ်းလုၵ်ႉၽိုၼ်ႉ PDF ၼင်ႇၵၼ် ၶဝ်ႈယိုတ်းပၢင်သဝ်းၵၼ် ပိုတ်းယိုဝ်းၵၼ်ၶိုၼ်း တီႉၺွပ်းၵၼ်ၶိုၼ်း။ ပိူင်ပဵၼ်ၸိူဝ်းၼႆႉ ၼႂ်းပီၼႆႉ မီးမႃးဢမ်ႇယွမ်း 10 ၵမ်းယဝ်ႉ ဝႃႈၼႆသေတႃႉ ၼႂ်းလိူၼ်ၸုၼ်ႇပူၼ်ႉမႃးၼႆႉၵူၺ်း သမ်ႉပေႃးပဵၼ်ၵႂႃႇမွၵ်ႈသီႇၵမ်းယဝ်ႉ။ ပေႃးသိုပ်ႇပဵၼ်ၼႆၵႂႃႇၸိုင် ၵၢၼ်လုၵ်ႉၽိုၼ်ႉ တေထိုင်တီႈလႂ်မိူဝ်ႈလႂ်။ ၵူၼ်းၸိူဝ်းယၢမ်ႈပၼ်ႁႅင်း PDF ၶဝ် လၵ်ႉလွမ်မႆႈၸႂ်ဝႆႉႁင်းၽႂ်မၼ်း။ လွင်ႈၼႆႉ ၸၢႆးသိူဝ်ၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၸုမ်း PDF ၼႆႉ ဢဵၼ်းဢၢၼ်းတႃႇၵႅတ်ႇၶႄႁႄႉၵင်ႈပၼ် ၵူၼ်းဝၢၼ်ႈၵူၼ်းမိူင်းသေ ၸင်ႇၽုတ်းဢွၵ်ႇမႃး ၶၢဝ်းလုၵ်ႉၽိုၼ်ႉၶၢဝ်းႁွင်ႇ ဢၼ်ဝႃႈ ၼူၺ်ႇဢူးတေႃႇလၢၼ်ႇယေး ပဵၼ်ၸုမ်းဢၼ်ၵူၼ်းမိူင်းမၢၼ်ႈ ထၢင်ႇယႂ်ႇယုမ်ႇယမ်ၵမ်ႉထႅမ်မႃးတႄႉတႄႉဝႃႈ။ ၸဵမ်မိူဝ်ႈၵိင်ႇၽႄၸုမ်း PDF ၼမ်မႃးသေ ၸုမ်းၼိုင်ႈလႄႈၸုမ်းၼိုင်ႈ တႄႇမီးလွင်ႈတွၵ်ႇတႅၵ်ႇၵၼ်မႃး ဢမ်ႇပိူင်ၼိုင်ႈၵေႃႈပိူင်ၼိုင်ႈ။ ပၼ်ႁႃမီးမႃးၶိူဝ်းယႂ်းသေတႃႉ ၾၢႆႇၵဵဝ်ႇၶွင်ႈ ဢမ်ႇတွၼ်ႉပိုၼ်ၽၢဝ်ႇလၢတ်ႈသင် ၵူဝ်တုမ်ႉတိူဝ်ႉၸိုဝ်ႈသဵင် သရေႇၼႃႈတႃ ၸုမ်းလုၵ်ႉၽိုၼ်ႉၼႆ ၵူၼ်းလဵပ်ႈႁဵၼ်းၵၢၼ်လုၵ်ႉၽိုၼ်ႉၶဝ် လၢတ်ႈၼင်ႇၼႆ။ ပိူင်ပဵၼ်ဢၼ်ၸုမ်းလုၵ်ႉၽိုၼ်ႉ ၼင်ႇၵၼ်တုမ်ႉတိူဝ်ႉၵၼ်ၼႆႉ ၼႂ်းပီ 2026 တင်းမူတ်းမီး 10 ၵမ်း၊ မွၵ်ႈႁူၵ်းၵမ်းၼႆႉ ပဵၼ်ၵႂႃႇၼႂ်းတိူင်းၸႄႈၵႅင်း မိူင်းမၢၼ်ႈတွၼ်ႈၼိူဝ်ၼႆ BBC ႁၢႆးငၢၼ်းဝႆႉ။ ပၼ်ႁႃဢၼ်ႁဵတ်းႁႂ်ႈၸုမ်းလုၵ်ႉၽိုၼ်ႉ ၼင်ႇၵၼ်ဢမ်ႇၶဝ်ႈၵၼ်ၼႆႉ ပဵၼ်ယွၼ်ႉသင်တႄႉတႄႉၼႆ ႁဵတ်းႁႂ်ႈၽူႈလဵပ်ႈႁဵၼ်းၵၢၼ်သိုၵ်းၵၢၼ်မိူင်းၶဝ် တူၵ်းတၵ်းမႃးၼမ်။ ၸုမ်းလုၵ်ႉၽိုၼ်ႉၼႂ်းမိူင်းမၢၼ်ႈၼႆႉ ပေႃးၸႅၵ်ႇသေတူၺ်း လႆႈႁၼ်မီးဝႆႉသီႇသႅၼ်း။ ၸုမ်းလုၵ်ႉၽိုၼ်ႉ EROs ဢၼ်ၸၢဝ်းၶိူဝ်းၽႂ်မၼ်းတင်ႈဝႆႉ မီးဝႆႉၶေႃၶေႃ ၸဵမ်မိူဝ်ႈမိၼ်းဢွင်ႇလၢႆႇ ပႆႇယိုတ်းမိူင်း။ ထႅင်ႈသႅၼ်းၼိုင်ႈသမ်ႉ ဝၢႆးသိုၵ်းယိုတ်းမိူင်း 2021 ယဝ်ႉ ၸင်ႇမီးမႃး PDF ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇ ၼူၺ်ႇဢူးတေႃႇလၢၼ်ႇယေး။ ဝၢႆးၼၼ်ႉ ၸင်ႇမီးမႃး ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇ ၼင်ႇၵၼ်ႁူမ်ႈႁွမ်းၵၼ် ပဵၼ်မႃးၸုမ်း SRA Spring Revolution Alliance သႅၼ်းၼိုင်ႈ။ လိူဝ်ၼၼ်ႉ ဢၼ်ဢမ်ႇၶဝ်ႈၸုမ်းလႂ်သေ လုၵ်ႉၽိုၼ်ႉယူႇႁင်းၵူၺ်းၼၼ်ႉ မီးထႅင်ႈသႅၼ်းၼိုင်ႈ ဢၼ်ႁွင်ႉဝႃႈ COC Chain of Command။ ဝၢႆးသေမီးမႃး ၸုမ်းလုၵ်ႉၽိုၼ်ႉၶၢဝ်းႁွင်ႇယဝ်ႉၼၼ်ႉ ၼႂ်းမိူင်းႁူမ်ႈတုမ်ၼႆႉ မီးမႃးထႅင်ႈ ၸုမ်းလုၵ်ႉၽိုၼ်ႉ 19 ၸုမ်း။ မိူဝ်ႈတႄႇတင်ႈတႄႉ ဢမ်ႇယူႇတႂ်ႈၽႂ်သေတႃႉ ၼႂ်းပီ 2025 ၼႆႉ ဢိင်ၼိူဝ်လူဝ်ႇၶိူင်ႈၵမ်ႉၵႅမ်လၢႆလွင်ႈသေ ၸင်ႇယူႇတႂ်ႈ NUG ၵုမ်းၵမ်။ ၼႂ်းပီ 2025 ၼႆႉ ဢိင်ၼိူဝ်လူဝ်ႇၶိူင်ႈၵမ်ႉၵႅမ်လၢႆလွင်ႈသေ ၸင်ႇယူႇတႂ်ႈ NUG ၵုမ်းယူႇ။ ၸုမ်းလုၵ်ႉၽိုၼ်ႉမႂ်ႇမၢင်ၸုမ်းၵေႃႈ တိုၼ်းဝႃႈဢမ်ႇဢၢၼ်းယူႇတႂ်ႈၽႂ် မိူၼ်ၼင်ႇ တပ်ႉသိုၵ်းပူတ်းပွႆႇၵူၼ်းမိူင်း ပြည်သူ့လွတ်မြောက်ရေးတပ်မတော် PLA လႄႈ ၸုမ်း PNRA ဢၼ်ပူၼ်ႉၼၵႃးဢွၼ်ႁူဝ်ၼႆၸိူဝ်းၼႆႉ။ ၸဵမ်မိူဝ်ႈတႄႇဢွၼ်ၵၼ်ယိပ်းၵွင်ႈလုၵ်ႉၽိုၼ်ႉမႃးၵေႃႈ ဢမ်ႇၸႂ်ႈၵူၼ်းတီႈလဵဝ်ၵၼ် ဢမ်ႇၸႂ်ႈႁူဝ်ၼႃႈလဵဝ်ၵၼ်လႄႈ ၸင်ႇမီးလွင်ႈတုမ်ႉတိူဝ်ႉတွၵ်ႇတႅၵ်ႇတေႃႇၵၼ်ငၢႆႈၼႆ ၽူႈလဵပ်ႈႁဵၼ်းၶဝ်လၢတ်ႈၼင်ႇၼႆ။ ၼႂ်းလိူၼ်ၾႅပ်ႉဝႃႇရီႇၼၼ်ႉ မီးလွင်ႈယိုတ်းပၢင်သဝ်းၵၼ် တီႈဝဵင်းပလႄး ၸႄႈတွၼ်ႈယိၼ်းမႃႇပဵၼ်ႇ မီးလုၵ်ႈၸုမ်းလူႉတၢႆ။ ၼႂ်းလိူၼ်မၢတ်ႉၶျ်ၼၼ်ႉသမ်ႉ တီႈၸႄႈၵႅင်းၵူၺ်းၼင်ႇၵဝ်ႇ ႁူဝ်ၼႃႈၸုမ်းလုၵ်ႉၽိုၼ်ႉ အမျိုးသားလွတ်မြောက်ရေးတပ်မတော် NLA ၵူႇၸိၵွတ်ႉ လႄႈ လုၵ်ႈၸုမ်း ၺႃးတီႉၺွပ်း။ ၼႂ်းလိူၼ်မၢတ်ႉၶျ်ၵူၺ်းၼင်ႇၵဝ်ႇ ၼႂ်းတိူင်းမၵူၺ်းၵေႃႈ ၾၢႆႇၵႅတ်ႇၶႄၸၢဝ်းယေႃး ယေႃးၵႃႇၵွႆႇယေးတပ်ႉ YDF တိုၵ်းတေႃးၸုမ်းဢၼ်ယူႇတႂ်ႈၶဝ်ၶိုၼ်း ယွၼ်ႉမီးငဝ်းလၢႆးၶႂ်ႈၽၢတ်ႇဢွၵ်ႇ ၼႆႉတႄႉ ဢမ်ႇမီးၵူၼ်းလူႉတၢႆ။ ထိုင်မႃးလိူၼ်ဢေႇပရႄႇၼၼ်ႉ PDF ၼႂ်းဝဵင်းမျၢႆႇ တိူင်းမၵူၺ်း ၶိုၼ်းတိုၵ်းတေႃးၸုမ်းပႃႉသၢမ်တူဝ် ဢၼ်ပဵၼ်ၾၢႆႇၵႅတ်ႇၶႄ ၾၢႆႇၽွင်းငမ်း ၾၢႆႇႁူမ်ႇလူမ်ႈ ဢၼ်ပဵၼ်ၸုမ်းလုၵ်ႉၽိုၼ်ႉၼင်ႇၵၼ်။ လိူၼ်ဢေႇပရႄႇၵူၺ်းၼင်ႇၵဝ်ႇ တီႈမိူင်းပၢႆး လႅၼ်လိၼ်တႆးယၢင်းလႅင် ၸုမ်း PDF ဢၼ်ဢူးဢွင်ႇမိၼ်း ဢွၼ်ႁူဝ်ဝႆႉ ၺႃးလုၵ်ႈၸုမ်း ၸုမ်းလုၵ်ႉၽိုၼ်ႉ ဢႄႇလ်ၾႃႇ ပိုတ်းယိုဝ်း မီးလွင်ႈလူႉတၢႆ။ လိူဝ်ၼၼ်ႉ တေႃႇထိုင်လိူၼ်ၸုၼ်ႇ မီးလွင်ႈတုမ်ႉတိူဝ်ႉၵၼ်ထႅင်ႈႁႃႈပွၵ်ႈ ၵမ်ႈၼမ်ပဵၼ်ၵႂႃႇၼႂ်းတိူင်းၸႄႈၵႅင်း လႄႈ တိူင်းတႃႈလိူဝ်ႇ။ ၵဵဝ်ႇလူၺ်ႈပိူင်ပဵၼ်ၸိူဝ်းၼႆႉသေ ၸွမ်းၼင်ႇၽူႈတူင်ႉၼိုင်ၼႂ်းၸုမ်းလုၵ်ႉၽိုၼ်ႉၸိူဝ်းၼႆႉ မွၵ်ႈၸဵတ်းၵေႃႉ လၢတ်ႈတီႈ BBC ဝႃႈ ၵမ်ႈၼမ်လုၵ်ႈၸုမ်းႁဵတ်းၽိတ်းပိူင်လႄႈ ထိုင်တီႈယိပ်းၵွင်ႈယိပ်းၵၢင်ႇ ၵႄႈလိတ်ႈသင်ႇသွၼ်ၵၼ်ၵူၺ်းဝႃႈၼႆ။ ၵူၺ်းၵႃႈ ပေႃးထွမ်ႇၵူၼ်းပိုၼ်ႉတီႈလႂ်တီႈၼၼ်ႈလၢတ်ႈတႄႉ ၸုမ်းဢဵၼ်ႁႅင်းယႂ်ႇ သမ်ႉၶဝ်ႈယိုတ်းၵုမ်းၸုမ်းဢဵၼ်ႁႅင်းလဵၵ်ႉလႄႈ တင်းသွင်ၾၢႆႇၸင်ႇမီးလွင်ႈပိုတ်းယိုဝ်းၵၼ်ၶိုၼ်းႁၢဝ်ႈႁႅင်းၼႆယူႇ။ ပေႃးတူၺ်းပွတ်းတၢင်းမိူင်းယၢင်းလႅင်ၵေႃႈ ၸုမ်းဢဵၼ်ႁႅင်းယႂ်ႇ ယၢမ်ႈၶဝ်ႈၵုမ်းၸုမ်းလဵၵ်ႉမႃး မိူၼ်ၼင်ႇၸုမ်းဢႄႇလ်ၾႃႇ ဢၼ်ယူႇတႂ်ႈ IEC ယိုတ်းၵုမ်း PDF မိူင်းပၢႆး ထိုင်တီႈၾၢႆႇၺႃးယိုတ်းၵုမ်း ဢမ်ႇၸၢင်ႈပၼ်ၵၢၼ်ၶိုၼ်းထိုင်မိူဝ်ႈလဵဝ်။ ဝၢႆးသေၸုမ်းလုၵ်ႉၽိုၼ်ႉၼင်ႇၵၼ် ယိုတ်းၵုမ်းၵၼ်မႃးၼႆႉ လိူဝ်သေၸုမ်း PLA ယဝ်ႉ ၸုမ်းပမႃႇဢမျိုးသားတော်လှန်ရေးတပ်မတော် PNRA၊ NLA လႄႈ SRF ဢမ်ႇပၼ်ၵၢၼ်လႆႈသေၸုမ်းယဝ်ႉဝႃႈၼႆ။ ဢၼ်ၸုမ်းလုၵ်ႉၽိုၼ်ႉၸိူဝ်းၼႆႉ ပဵၼ်ပၼ်ႁႃၵၼ်ၼႆႉ ၸွမ်းၼင်ႇၽူႈႁူႉၸွမ်းလၢတ်ႈတီႈ BBC တႄႉ ပဵၼ်ယွၼ်ႉပၵ်းပိူင်ၽၼ်ႇတႃႇငိုၼ်းတွင်းလႄႈ ပၵ်းပိူင်ၽွင်းငမ်းၼႆယူႇ။ မၢင်ၸုမ်းၵေႃႈ ဢမ်ႇၸႂ်ႈယူႇတႂ်ႈ NUG ၵမ်းသိုဝ်ႈလႄႈ တႃႇၵုမ်းထိင်းၵၼ်ၼႆႉ ယၢပ်ႇႁႅင်းၼႆထႅင်ႈ။ တွၼ်ႈၼင်ႇၸုမ်းလုၵ်ႉၽိုၼ်ႉ ဢၼ်ယူႇတႂ်ႈ NUG ၼင်ႇၵၼ်ၵေႃႈ ပႆႇမိူၼ်ၵၼ်လႆႈတင်းပိုၵ်း။ ၸုမ်းဢၼ်ယူႇတႂ်ႈၽူႈမီးၸၼ်ႉၼႂ်း KIA လႄႈ ၸုမ်းဢၼ်ယူႇတႂ်ႈႁွင်ႈၵၢၼ်ၵႅတ်ႇၶႄ ဢၼ် NUG ၶွတ်ႇၽွတ်ႈၼႆသေ တႅၵ်ႇပဵၼ်သွင်ၵိူင်း။ တေႃႇထိုင်မိူဝ်ႈလဵဝ် ၸုမ်းလုၵ်ႉၽိုၼ်ႉၸိူဝ်းဢၼ်ဢဝ်ပုၼ်ႈၽွၼ်းယူႇဝႆႉပွတ်းတၢင်းၵၢတ်ႇသႃ ၵေႃလၢင်း ႁိုမ်ၼၼ် ၵွင်းလၢင်း ၵၢၼ်ႉပလူဝ်ႇ ပႃးၸဵမ်ၵၢတ်ႇလိုဝ်း တူပ်းမိုဝ်း ႁိုမ်ၼၼ် တမူး ၸိူဝ်းဢၼ်မီးပွတ်းၼိူဝ်ၸႄႈၵႅင်းၸိူဝ်းၼၼ်ႉ ပဵၼ်ၸုမ်းလုၵ်ႉၽိုၼ်ႉမၢႆၼိုင်ႈ ဢၼ်ယူႇတႂ်ႈသိုၵ်း KIA ၵုမ်းဝႆႉ။ ပွတ်းတၢင်းၸႄႈၵႅင်း မူင်ႇယႂႃႇ ယိၼ်းမႃႇပိၼ်ႇ သူၺ်ႇပူဝ်ႇ မီးၸုမ်းၼိုင်ႈၸုမ်းသွင် ၸိူဝ်းၼႆႉတႄႉ တိုၵ်ႉယူႇတႂ်ႈ NUG။ ၸုမ်းလုၵ်ႉၽိုၼ်ႉၸိူဝ်းၼႆႉ တႄႇၸဵမ်မိူဝ်ႈသိုၵ်းမၢၼ်ႈယိုတ်းမိူင်းၼၼ်ႉမႃး ႁူမ်ႈၵၼ်ၵွင်ႉၵၼ် ၸင်ႇဢဵၼ်ႁႅင်းယႂ်ႇမႃးသေ ၽိူဝ်ႇဢဵၼ်ႁႅင်းယႂ်ႇမႃးသမ်ႉ ၶိုၼ်းဝၢႆႇပၢၵ်ႇၵွင်ႈႁႃၵၼ်ၶိုၼ်း။ တႃႇပၢၵ်ႈပႅတ်ႈၸဝ်ႈဢႃႇၼႃႇ ဢၼ်ၵုမ်းမိူင်းမႃးၶၢဝ်းတၢင်း 5 ပီပၢႆၼႆႉ လူဝ်ႇတိုၵ်းတေႃးထိုင်တီႈသေတႃႉ သမ်ႉၵုမ်ႇမုင်ႉလႆႈၵုမ်းၵၼ်ၶိုၼ်းၵူၺ်းလႄႈ တေယၢင်ႈၵႂႃႇတၢင်းၼႃႈႁႃႉထွႆလင်ၼႆ ပဵၼ်ၶေႃႈလီဝူၼ်ႉ ၸိူဝ်းပၵ်းတႃပႂ်ႉတူၺ်းဝႆႉယူႇ။ တႃႇၵႄႈလိတ်ႈပၼ်ႁႃၸိူဝ်းၼႆႉ NUCC NUG ႁူပ်ႉဢုပ်ႇၵၼ်ဝႆႉသေ ယုမ်ႇယမ်ဝႃႈ တေဢဝ်ပိူင်ၾႅတ်ႇတရႄႇၸိူဝ်းၼႆႉ ငူပ်ႉငီႉၵၼ်လႆႈၶိုၼ်းယူႇၼႆ ပိုၼ်ၶၢဝ်ႇၵႂႃႇ မိူဝ်ႈဝၼ်းထီႉ 29 လိူၼ် 6 ပီ 2026။ တေႃႇထိုင်မိူဝ်ႈလဵဝ် NUCC ၸတ်းပၼ်ပၢင်ဢုပ်ႇဢူဝ်း PDF လၢႆၸုမ်းယူႇသေတႃႉ ႁဵတ်းပဵၼ်ပၢင်ၵႂႃႇၵူၺ်း ပႆႇထိုင်တီႈဝႃႈ လွင်ႈၶဝ်ႈဢွၵ်ႇၵၼ်ၶႅမ်ႉလႅပ်ႈၼႆ ၽူႈႁၼ်ၸွမ်းလၢတ်ႈတီႈသိုဝ်ႇ BBC ၼင်ႇၼႆ။ ဢၼ်ဝႃႈၸုမ်းၼိုင်ႈလႄႈၸုမ်းၼိုင်ႈ တေလႆႈၶွၼ်ႈႁႅင်းၵၼ် ၸူႉတုမ်ၵၼ်ၼႆၼၼ်ႉ ပွင်ႇၸႂ်ယူႇ။ ဢၼ်ဝႃႈတေလႆႈပၢၵ်ႈပႅတ်ႈပၢႆးဝူၼ်ႉသုၼ်ႇတူဝ် တေလႆႈပူတ်းပႅတ်ႈၽႅၼ်ၵၢၼ်သုၼ်ႇၸုမ်းလႂ်ၸုမ်းၼၼ်ႉတႄႉ ဢမ်ႇၵိုင်ႇလီပဵၼ်။ ၶႂ်ႈႁႂ်ႈမီးမႃးၵၢၼ်မိူင်း ဢၼ်သုၼ်ႇလႆႈသုၼ်ႇပဵၼ် ၽဵင်ႇပဵင်းၵၼ်ယဝ်ႉၼႆ ၵူဝ်ႇယႅၼ်ႇၽဵဝ်းမူဝ်း ၼႂ်းၸုမ်း PLA လၢတ်ႈၼင်ႇၼႆ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈ ၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်းယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ သိုၵ်းမၢၼ်ႈၼႆႉ ၵူၼ်းဝၢၼ်ႈၼႂ်းၼွင်ႁၢႆးယႃႈ လၵ်ႉၵုၼ်ၽူးၼႆသေ တီႉၺွပ်းသူင်ႇၽိုၵ်းၵၢၼ်သိုၵ်း။ တီႈဝဵင်းသႅၼ်ဝီ လႆႈၾႆးၾႃႉယဝ်ႉသေတႃႉ ၵႃႈၾႆးသုင်ႁႅင်း ၵူၼ်းမိူင်းယၢပ်ႇၽိုတ်ႇ။ လၢၼ်ၸၢႆးဢႃႇယု 12 ၶူပ်ႇ လၵ်ႉၽႃႉၽၼ်းၵေႃႉပဵၼ်ၼၢႆး လူႉတၢႆ။ ပၢင်တိုၵ်း ရတ်ႉသျႃး ယူႇၶရဵၼ်း တိုၵ်ႉသိုပ်ႇပဵၼ်ႁၢဝ်ႈႁႅင်း တင်းသွင်ၾၢႆႇ မီးလွင်ႈလူႉသုမ်းၼမ်။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။